မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ၸၢႆးၶႄႇ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် ဝၢႆးလင်သေ ၵူတ်ႇထတ်းထူပ်းႁၼ်မၼ်းၸၢႆးၼၼ်ႉ မီးဝႆႉၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆၼၼ်ႉၶႃႈၼႃႇ။ ပိူၼ်ႈၼႆႉၵေႃႈ လႆႈဢဝ်မၼ်းၸၢႆးၼႆႉ ၶဝ်ႈၶွၵ်ႈၶႃႈ။ ဢဝ်ၵႂႃႇဢဝ်မႃး မိူဝ်ႈဝႃးၼႆႉ ဢမ်ႇယူႇလီႁႅင်းၶႃႈ။ ထိုင်တီႈၽူႈမီးပုၼ်ႈၽွၼ်းၶဝ် လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃယႃၼႆဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ တၢင်းၾၢႆႇသၢႆၶၢဝ်ႇၶႃႈၼေႃႈ ပိူၼ်ႈၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ ၽူႈၸၢႆးၵေႃႉၼႆႉၼႆႉ လႅပ်ႈတေၸၢင်ႈမီးလွင်ႈၵဵဝ်ႇၶွင်ႈၸွမ်း လွင်ႈႁႅမ်ၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈၶွၵ်ႈၶင်ၶႃႈၼေႃႈ ၵေႃႈလႆႈဢဝ်တူဝ် မိင်ႇၶျိၼ်ႇၶျၢၼ်း ဢႃႇယုလႆႈ 31 ပီၶႃႈ ပဵၼ်ၵူၼ်းၶႄႇ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈဢွၼ်ၼႃႈၼႆႉၼၼ်ႉၼေႃႈ ၵေႃႈသူင်ႇၵႂႃႇတီႈႁူင်းယႃယႃၼႆၶႃႈ။ ဢဝ်ဝၢႆးလင်သေ ႁူပ်ႉထူပ်းႁၼ်ဝႃႈ မၼ်းၸၢႆးၼႆႉ ဢမ်ႇယူႇလီၼႆၶႃႈၼႃႇ မိူၼ်ၸိူင်ႉဝႃႈ ပဵၼ်ပေႃႇငၢၼ်းႁႃႉသင်ႁႃႉ ႁဵတ်းၼႆၶႃႈဢေႃႈ။ တီႈၼႃႈႁူင်းယႃယႃၼၼ်ႉၶႃႈၼေႃႈ တီႈပၢင်လမုင်းၼႆၶႃႈ ၵေႃႈမီးၽူႈမီးပုၼ်ႈၽွၼ်း ႁူင်းပလိၵ်ႈပၢင်လမုင်းၶဝ်ၼႆႉ မွၵ်ႈ 10 ၵေႃႉၶႃႈ မႃးဢဝ်ႁူမ်ႇလူမ်ႈၼႆၶႃႈဢေႃႈ။ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ ၸၢႆးၸၢဝ်းၶႄႇ ဢၼ်မီးၸိုဝ်ႈဝႃႈ မိင်ႇၶျိၼ်ႇၶျၢၼ်း ဢႃႇယု 31 ပီၼႆႉၶႃႈ။ မၼ်းၸၢႆးၼႆႉ မၼ်းမိူၼ်ၸိူင်ႉဝႃႈ ၵႂၢမ်းတႆးႁဝ်းတေႁွင်ႉဝႃႈ ပေႃႇငၢၼ်း ႁဵတ်းၼႆၶႃႈယူႇၼေႃႈ။ မိူၼ်ၸိူင်ႉဝႃႈ ဢမ်ႇႁူႉၼိူဝ်ႉႁူႉတူဝ်ဝႃႈသင်ဝႃႈ ႁဵတ်းၼႆ ၼင်ႁၢဝ်ႁႅင်းၶႃႈ ႁေၵေႃႈ မီးဢဵၼ်မီးႁႅင်း ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈ လႆႈတွင်ႈလႆႈထၢမ်ႁေၵေႃႈ လႆႈႁူႉဝႃႈ မၼ်းၸၢႆးၼႆႉၶႃႈ ဝၢႆးလင်သေ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၶႃႈၼေႃႈ ဢမ်ႇယွမ်းၵိၼ်ၶဝ်ႈၶႃႈ ပဵၼ်ၶၢဝ်းတၢင်း 3 ဝၼ်းၼႆဢေႃႈ။ ၵူၺ်းၵိၼ်ၼမ်ႉၵူၺ်း ႁဵတ်းၼႆဝႃႈၼႆ။ ဢေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶႃႈလၢမ်းဝႃႈ မၼ်းၸၢႆးၼႆႉ လႅပ်ႈတေဝူၼ်ႉၼမ် ၶမ်ၸႂ် သုၵ်ႉၸႂ်ႁႅင်းၼႃႇ ဢႃႇလႃႇႁေလႄႈ ထိုင်တီႈသမ်ႉပေႃးလႆႈပဵၼ်ၵႂႃႇ ၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၸွႆႈထႅမ် ယူတ်းယႃပၼ်ၵႂႃႇ ဝႃႈၼႆၶႃႈ။ ပေႃးယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လႄႈ ၸိူင်ႉၼႆၶႃႈၼေႃႈ ပိူၼ်ႈၼႆႉၵေႃႈ တေပၵ်းတႃပႂ်ႉတူၺ်းမၼ်းၸၢႆးၼႆႉ 24 ၸူဝ်ႈမူင်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းလွင်ႈၽူႈၸၢႆးၵေႃႉၼႆႉၼႆႉ မိူဝ်ႈလဵဝ်ၼႆႉ လိုဝ်းလင်လူင်ဝႆႉၶႃႈၼႃႇ။ ပိူၼ်ႈၼႆႉၵေႃႈ တႆႇငိူၼ်ႈၸွမ်းၶႃႈဝႃႈ မၼ်းၸၢႆးၼႆႉ မီးလွင်ႈႁဵတ်းတၢင်းသၢင်ႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈႁူပ်ႉထူပ်းႁၼ် ၶိူင်ႈၵွင်ႈဝႃႈသင်ဝႃႈ ၸိူဝ်းၼႆႉ တင်းၼမ်တင်းလၢႆၶႃႈၼေႃႈ။ ႁေၵေႃႈ ႁူပ်ႉထူပ်းႁၼ်ပႃး လွင်ႈဝႃႈမၼ်းၸၢႆးၼႆႉ မီးဝႆႉဝႂ် ဝတ်းဝႂ် တီႈၼႂ်းမိူင်းထႆးဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူဝ်ႈလဵဝ် တီႈၵဵင်းလၢဝ်ၼႆႉၵေႃႈ ပိူၼ်ႈၵေႃႈ ထတ်းႁႅင်းဝႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ႁဵတ်းပၼ်ဝႂ်မၼ်းၸၢႆး ပေႃးယဝ်ႉၵေႃႈ ဢၼ်တီႈမၼ်းၸၢႆးၶဝ်ႈၼႂ်းထပဵၼ်း မုင်ႉႁေႃႁိူၼ်းပိူၼ်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ယူႇတီႈၾၢႆႇသၢႆၶၢဝ်ႇ ၽူႈလူင်ႉလႅၼ်ႇၾၢႆႇၶၢဝ်ႇၶႃႈၼေႃႈ ၵေႃႈဢွၵ်ႇမႃးလၢတ်ႈဝႃႈ ၽူႈၸၢႆးၵေႃႉၼႆႉၼႆႉၶႃႈၼႃႇ ပဵၼ်ထိုင်ၸၼ်ႉႁူဝ်ၼႃႈၶႄႇမူၼ်ႇၼႆဢေႃႈ ႁပ်ႉၵၢၼ်မိူၼ်ၸိူင်ႉဝႃႈ ႁႅမ်ၵူၼ်းဝႃႈသင်ဝႃႈ ၸိူဝ်းၼႆႉ တီႈၶႅမ်ႇပူဝ်းတီးယႃးၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ် မိင်ႇၶျိၼ်ႇၶျၢၼ်း ၸၢႆးၸၢဝ်းၶႄႇ ဢၼ်ႁူပ်ႉထူပ်းႁၼ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း တင်းၼမ်တင်းလၢႆ ၼႂ်းပိုၼ်ႉတီႈႁူၺ်ႈယႂ်ႇ ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူရီး မိူဝ်ႈပူၼ်ႉမႃးၼၼ်ႉၼႆၶႃႈ။ ၶၢဝ်ႇငၢဝ်းၶိုပ်ႈၼႃႈၶႃႈ ယူႇတီႈ ဝႃႇသၼႃႇ ၼႃႇၼူမ်ႇၶႃႈ ပဵၼ်ၽူႈသိုဝ်ႇၶၢဝ်ႇယႂ်ႇၶႃႈၼေႃႈ ၽူႈလူင်ႉလႅၼ်ႇၶဝ် လၢတ်ႈဝႃႈ ၸွမ်းၼင်ႇတီႈဢၼ်လႆႈၵဵပ်းႁွမ်တွမ်ၸူး ၶေႃႈမုၼ်းၼေႃႈ ထတ်းတူၺ်းတီႈၼႂ်းၾူၼ်းမိုဝ်းထိုဝ် ဝႃႈသင်ဝႃႈ ၸိူဝ်းၼႆႉ ပေႃးယဝ်ႉၵေႃႈ လႆႈတွင်ႈလႆႈထၢမ်မၼ်းၸၢႆးႁေ လႆႈတွင်ႈလႆႈထၢမ်လၢႆတီႈလၢႆတၢင်းသေၵေႃႈၼႆ လႆႈႁူႉဝႃႈ မၼ်းၸၢႆးၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ မိင်ႇၶျိၼ်ႇၶျၢၼ်းၼႆၼေႃႈ ဢမ်ႇၼၼ်ၵေႃႈ ပိူၼ်ႈတေႁွင်ႉမၼ်းၸၢႆးဝႃႈ ၶျိၼ်ႇသီႇၾူဝ်ႇၼႆၶႃႈဝႃႈ။ ဢေႃႈ မိူဝ်ႈတႄႇမၼ်းတႄႉၵေႃႈ ပိူၼ်ႈၵေႃႈလၢတ်ႈဝႃႈ တီႈဢၼ်မၼ်းၸၢႆးမီးဝႆႉ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းၼၼ်ႉတႄႉ မၼ်းၸၢႆးၼႆႉ ပဵၼ်ၵူၼ်းတီႈဢၼ်လႆႈၸႂ်ၵဵပ်းႁွမ်ဝႆႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၾၢႆႇၽူႈသိုဝ်ႇၶၢဝ်ႇၶဝ်တႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇၸႂ်ႈလႆႈဝႃႈ ၵဵပ်းႁွမ်တွမ်ၸူးဝႆႉ ပဵၼ်ၵူၼ်းလႆႈၸႂ်ၵဵပ်းႁွမ်ၶိူင်ႈၵွင်ႈၵၢင်ႇ ၸိူင်ႉၼၼ်ၵူၺ်းၼႆ။ ၵူၺ်းၵႃႈဝႃႈ ၶိူင်ႈၵွင်ႈၵၢင်ႇ တီႈဢၼ်မၼ်းၸၢႆးမီးဝႆႉၼၼ်ႉၼႆ မီးဝႆႉပိူဝ်ႈတႃႇဢဝ်မႃးၸႂ်ႉတိုဝ်း ၸႂ်ႉၵၢၼ်ၸႂ်ႉငၢၼ်း ၼႆၶႃႈဝႃႈၼႃႇ။ ဢေႃႈ ၵူၺ်းၵႃႈဝႃႈ ဢၼ်တီႈမၼ်းၸၢႆးမီးဝႆႉၼၼ်ႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ႁဵတ်းတီႈၼႂ်းမိူင်းထႆးၶႃႈၼႃႇ။ လႆႈႁူႉဝႃႈ မၼ်းၸၢႆးၼႆႉ ပဵၼ်ထိုင်ၸၼ်ႉႁူဝ်ၼႃႈ ပဵၼ်ပွတ်ႉသ်ၼႆဝႃႇ တီႈဢၼ်တူင်ႉၼိုင် တေလႆႈဝႃႈပဵၼ်ပွတ်ႉသ်ၼိုင်ႈ ၼႂ်းသၵႅမ်ႇမႃႇၶႄႇမူၼ်ႈ။ ပေႃးယဝ်ႉၵေႃႈ မီးဢႃႇၼႃႇဢေႃးၸႃႇ တီႈၼႂ်းမိူင်းၶႅမ်ႇပူဝ်းတီးယႃး ႁူႉၸၵ်းတင်းၵူၼ်းသိုၵ်း လႄႈ ၵူၼ်းယႂ်ႇၵူၼ်းလူင်ၶွင်မိူင်းၶႅမ်ႇပူဝ်းတီးယႃး ၸိူင်ႉၼႆဢေႃႈ။ တီႈၼႂ်းၾူၼ်းမိုဝ်းထိုဝ်မၼ်းၸၢႆးၼၼ်ႉၼႆႉ ႁူပ်ႉထူပ်းႁၼ်ဝႃႈ မၼ်းၸၢႆးၼႆႉ ပဵၼ်ၵူၼ်းတီႈ ႁပ်ႉၵၢၼ်ႁပ်ႉငၢၼ်း ယဝ်ႉၵေႃႈ သင်ႇၵၢၼ်သင်ႇငၢၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁႅမ်ၵူၼ်းဝႃႈသင်ဝႃႈၸိူဝ်းၼႆႉ တီႈၼႂ်းမိူင်းၶႅမ်ႇပူဝ်းတီးယႃး ႁဵတ်းၼႆၶႃႈၼႃႇ။ ဢေႃႈ မၢင်ပွၵ်ႈမၢင်လႂ်တႄႉၵေႃႈ ဢမ်ႇၸႂ်ႈလႄႈဝႃႈ တူဝ်မၼ်းၸၢႆးၼႆႉ လူင်းမိုဝ်းႁဵတ်းႁင်းၵူၺ်းၼေႃႈ။ ၵူၺ်းၵႃႈ မၼ်းတေမီးလုၵ်ႈၼွင်ႉႁေဝႃႈၼႆ သင်ႇလုၵ်ႈၼွင်ႉၵႂႃႇႁဵတ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ မၼ်းၸၢႆးတႄႉၵေႃႈ ပဵၼ်ၵူၼ်းႁပ်ႉၵၢၼ်ႁပ်ႉငၢၼ်းႁေၵေႃႈ တိတ်းတေႃႇၵပ်းသိုပ်ႇႁေ ဝၢင်းၽႅၼ်ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ႁႃၶိူင်ႈၵွင်ႈၵၢင်ႇဝႃႈသင်ဝႃႈ ၸိူဝ်းၼႆႉပၼ်ႁဵတ်းၼႆၼႃႇ။ ၵမ်းၼႆႉ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ႁဵတ်းသင်လႄႈ မၼ်းၸၢႆးသမ်ႉမႃးယူႇဝႆႉတီႈၼႂ်းမိူင်းထႆးလႃႇၼႆ ၸင်ႇလႆႈႁူႉဝႃႈ မၼ်းၸၢႆးၼႆႉလၢတ်ႈဝႃႈ မိူင်းထႆးၼႆႉ ပဵၼ်တီႈ ပိူၼ်ႈႁွင်ႉဝႃႈ သွၼ်ႈၽေးၶႃႈၼေႃႈ၊ ပဵၼ်တီႈသွၼ်ႈၽေးၶွင်မၼ်းၸၢႆးၸိူင်ႉၼႆဢေႃႈ။ ႁေၵေႃႈ ႁၼ်ထိုင်ဝႃႈ တီႈၼႂ်းမိူင်းထႆးၼႆႉ သင်ဝႃႈမီးငိုၼ်းၼႆၸိုင် ၸၢင်ႈသိုဝ်ႉဝတ်း သိုဝ်ႉၶိူင်ႈၵွင်ႈၵၢင်ႇလႆႈႁဵတ်းၼႆ။ လွင်ႈၼႆႉၼႆ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ဝႃႈ ပေႃးဝၼ်းၼိုင်ႈမႃးၼႆ မၼ်းတေဢမ်ႇႁဵတ်းဢီႈသင်ၵေႃႈ ဢမ်ႇဝႃႈလႆႈၼၼ်ႉၶႃႈၼႃႇၼေႃႈ။ မၼ်းတေႁဵတ်းႁၢင်ႈၽႂ်ၵေႃႈဢမ်ႇႁူႉလႆႈ ႁဵတ်းၼႆလႄႈ ၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ဝႆႉယူႇ ႁဵတ်းၼႆၶႃႈ။ ဢိင်ၼိူဝ်လွင်ႈတၢင်းဢၼ်ၼႆႉ ၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးသေယဝ်ႉလႄႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶဵင်ႈၶႅင်ၵူတ်ႇထတ်းၵႂႃႇ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ တေတႆႇငိူၼ်ႈ ၸွမ်းဝႃႈ လိူဝ်သေမၼ်းၸၢႆးယဝ်ႉ သမ်ႉမီးၽူႈလႂ်ၽႂ်ၵဵဝ်ႇၶွင်ႈပႃးထႅင်ႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တီႈဢၼ်လမ်ႇလွင်ႈလိူဝ်သေပိူၼ်ႈသုတ်းတႄႉၵေႃႈ ၵူဝ်ဝႃႈမၼ်းတေမီးသၢႆလပ်ႉ ဝႃႈတေပဵၼ်ၾၢႆႇတၢင်းသိုၵ်း ၶွင်ၶႅမ်ႇပူဝ်းတီးယႃးၼေႃႈ BHQ ဝႃႈသင်ဝႃႈၸိူဝ်းၼႆႉ မႃးသွၼ်ႈမႃးယူႇဝႆႉႁႃႉ သင်ႁႃႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ မိူၼ်ၸိူင်ႉဝႃႈ ၶဝ်မႃးယူႇႁဵတ်းၼၼ်ၵူၺ်း ဢမ်ႇပႆႇမီးလွင်ႈႁဵတ်းသၢင်ႈဢီႈသင် တီႈဢၼ်လၢၵ်ႇလၢႆးၼင်ႇၵဝ်ႇ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်း ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လၢႆလၢႆၵေႃႉၵေႃႈ ႁၼ်ထိုင်ဝႃႈ ဢူဝ်ႈ ၵေႃႈပဵၼ်လွင်ႈတီႈဢၼ်လီၵူဝ်လီၾၢင်ႉတႄႉ ႁဵတ်းၸိူင်ႉၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉၼႆႉ ၶႃႈႁဝ်းၼႆႉၵေႃႈ လႆႈဢၢၼ်ႇမႅၼ်ႈၶေႃႈမုၼ်းမၼ်းယဝ်ႉ လွင်ႈတၢင်းမၼ်းပဵၼ်ႁိုဝ်ပဵၼ်ႁၢင်ႈၼႆႉ ၶႃႈတေဢဝ်မႃးပၢႆးၼႄထႅင်ႈၶႃႈ။ မၢင်ၸိူဝ်းၵေႃႈ မီးလွင်ႈမႆႈၸႂ်ယူႇၶႃႈၼေႃႈ။ ဢၼ်မၢင်ပွၵ်ႈမၢင်လႂ်ၼႆႉ ဢၼ်ၵူၼ်းၶႄႇမူၼ်ႇၶဝ် ၶဝ်ႁႂ်ႈမီးငိုၼ်းၼၼ်ႉၼႃႇၼႆ မိူၼ်ၸိူင်ႉဝႃႈ ႁႂ်ႈပိူၼ်ႈသိုဝ်ႉပၼ်သိမ်းၾူၼ်းႁႃႉသင်ႁႃႉ ဢမ်ႇၼၼ်ၵေႃႈ ၶဝ်ႈၼႂ်းမုင်ႉႁေႃႁိူၼ်းႁေၵေႃႈ ပၼ်ငိုၼ်းပၼ်တွင်းၼႆ။ ၵူၺ်းၵႃႈဝႃႈ ပေႃးဝႃႈမၼ်းပဵၼ်ဢမူႉၸိူင်ႉၼႆမႃးၼႆ ဢမ်ႇသင်ႇထုၵ်ႇၵေႃႈ ဢၼ်ပဵၼ်ၸဝ်ႈႁိူၼ်းႁႃႉသင်ႁႃႉၼႆၵေႃႈ ၺႃးပိူၼ်ႈထၢမ်ဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၶႃႈၼေႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉ ဢၼ်ၶႂ်ႈဝႃႈတႄႉၵေႃႈ ၵူၼ်းတင်းၼမ်ၼႆႉ ႁၼ်ထိုင်ဝႃႈ ပေႃးဝႃႈမီးၵူၼ်းၶႄႇမႃးႁႃ မႃးတိတ်းတေႃႇၵပ်းသိုပ်ႇ ႁႂ်ႈႁဵတ်းၸိူင်ႉၼၼ်ၸိူင်ႉၼႆ တေပၼ်ငိုၼ်းၸိူင်ႉၼၼ်ၸိူင်ႉၼႆၼႆၵေႃႈ ႁႂ်ႈလႆႈသတိၽွင်ႈၵေႃႈ တေလီႁဵတ်းၼႆဢေႃႈ။ ပီႈၼွင်ႉၶႃႈ လူဝ်ႇႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။